ဢေႃႈၶႃႈ မႂ်ႇသုင်ၶႃႈ။ ၶလိပ်ႉဢၼ်ၼႆႉၵေႃႈ ၶႂ်ႈမႃးၽၢၵ်ႇထိုင် ဢၢႆႈဝၼ်းၼေႃႈ၊ ဢၼ်မၼ်းလႃႇၶႃတူပ်းၶႃၶႃႈၼႃႇ။ ဢၢႆႈဝၼ်းၸပ်းၽၢၵ်ႇ မိူင်းတႆးပေႃးယူႇၼႆႉ ပိူၼ်ႈၸပ်းယႃႈ မိူဝ်းမႃးယူႇမိူင်းထႆး မိူဝ်းၸပ်းၽၢၵ်ႇတႄႉ ၸပ်းၽၢၵ်ႇဝႃႈမေႃး။ ဢၢႆႈဝၼ်းၸပ်းၽၢၵ်ႇ ၵေႃႈတေလၢတ်ႈၼႄမႂ်းၼႃႇ။ မိူဝ်ႈဝၢင်းပိူၼ်ႈယင်းၵေႃႈ ဢၢႆႈၼွင်ႉတီႈယူႇလမ်းပၢင်း မၼ်းပဵၼ်လုၵ်ႈပေႃႈဝႃႉမႄႈတႆးၼႆႉ ပဵၼ်လုၵ်ႈဝႃႉၼႆႉ မၼ်းၵေႃႈဝႃႈ တေဢဝ်ပိူၼ်ႈတၢႆၼႃႇ။ မိူင်းထႆးၼႆႉ ဢမ်ႇၸႂ်ႈမိူင်းမႂ်းၼႃႇ ဢမ်ႇၸႂ်ႈမိူင်းပေႃႈမိူင်းမႄႈမႂ်းၼႃႇ။ ပိူၼ်ႈယူႇတီႈမိူင်းတႆးၼႆႉ ႁႂ်ႈပိူၼ်ႈလႆႈပၢႆႈၼႆႉ ယွၼ်ႉပိူၼ်ႈတႆးတေႃႇတႆး ဢဝ်ၵၼ်တၢႆႁႂ်ႈၼႃႇ။ ဢၵျၢင်ႉယွၵ်ႇ ဢၵျၢင်ႉပႅတ်ႈလၢႆမႃးၼႆႉ မႃးယူႇမိူင်းထႆးၼႆႉ တိုၵ်ႉၶႂ်ႈဢဝ်ပိူၼ်ႈတၢႆၼႃႇ။ မႂ်းဢမ်ႇၵူဝ်တူၵ်းၶွၵ်ႈ ဢၢႆႈဝၼ်း။ ၵမ်းၼႆႉ သင်ဝႃႈ မႂ်းမႃးဢဝ်ပိူၼ်ႈတၢႆဢၼ်ၼၼ်ႉလႄႈ ၸဝ်ႈယွတ်ႈသိုၵ်းၵေႃႈ ဢမ်ႇၵႂႃႇတူၵ်းၶွၵ်ႈတၢင်မႂ်းၼႃႇ၊ ၽၢႆႇၶူဝ်းလၢႆးၵေႃႈ ဢမ်ႇၵႂႃႇတူၵ်းၶွၵ်ႈတၢင်မႂ်းၼႃႇ။ မိူင်းထႆးၼႆႉ ပိူၼ်ႈပၼ်မႃးႁႃယူႇႁႃၵိၼ်ၼႃႇ၊ ဢမ်ႇၸႂ်ႈယူႇၼႂ်းပႃႇထေႃႇ ပႃႇထိူၼ်ႇ ၵိၼ်ၼေႃႇ ၼမ်ဢလႃး ႁႂ်ႈလႆႈမီးၸႂ်ႁၢႆႉ မီးၸႂ်မီးၸႂ်ၼၼ်ႉၵွၼ်ႇၼႃႇ ဢၢႆႈဝၼ်းၼႃႇ။ ၵေႃႈလၢတ်ႈၼႄမႂ်း။ ၵွပ်ႈၼၼ်လႄႈ ၶလိပ်ႉဝီႇတီႇဢူဝ်ႇႁူဝ်ၼႆႉၵေႃႈ ၶႂ်ႈၽၢၵ်ႇလၢတ်ႈၼႄမႂ်း ဢၼ်မႂ်းဝႃႈ လၢတ်ႈတီႈယူႇမႃး ပေႃးၵဝ်ႁူႉတီႈယူႇၼႆ ၵဝ်ၵေႃႈဢဝ်တၢႆပႅတ်ႈ ၵဝ်ၵေႃႈႁဵတ်းၼၼ်ပႅတ်ႈ မၼ်းႁပ်ႉသၢႆၵဝ်ၼႃႇ။ ဢၢႆႈဝၼ်းၼႃႇ ၵဝ်လၢတ်ႈၼႄမႂ်း ပေႃးဝႃႈမီးသိုၵ်းၶူဝ်းလၢႆးၶူဝ်းၶဵဝ်ၼႆႉ မႂ်းဢိုပ်းၶဝ်ႈၵွၼ်ႇၼႃႇ မႂ်းပႂ်ႉၵိၼ်ၵႃႈယူႇထုပ်ႉ ႁႂ်ႈၵေႃႇၵသႄၵူၺ်း။ ယဝ်ႉၵေႃႈ ၵဝ်ၵေႃႈဢမ်ႇယၢမ်ႈၵႂႃႇယဵပ်ႇၺႃးႁူဝ်ပေႃႈသူ ၵဝ်ၵေႃႈဢမ်ႇယၢမ်ႈၵႂႃႇလႃႇမႂ်းၼႃႇ ဢၢႆႈဝၼ်းၼႃႇ။ ၵွပ်ႈၼၼ်လႄႈ ဢၼ်မႂ်းတူပ်းၶႃပႃႉပႃႉ ႁႂ်ႈဝႃႈ ပေႃႈၶဝ်ႁဵတ်းၼၼ်ႁဵတ်းၼႆဝႃႈၼႃႇ မႂ်းၵေႃႈၵေႃႇၵသႄၵဝ်ၵေႃႈ ပေႃးဢမ်ႇမီးၵဝ်ၼႆၵေႃႈ မႃးတိၵ်ႉတွၵ်ႉမႂ်းၵေႃႈဢမ်ႇလင် ယူႇထုပ်ႉမႂ်းၵေႃႈဢမ်ႇလင် ၵဝ်ႁွင်ႉမႂ်းမႃးဢုပ်ႇၵဝ် ၵေႃႉတေႃႇၵေႃႉ ႁဝ်းမႃးဢုပ်ႇၵၼ် ၼႂ်းတိၵ်ႉတွၵ်ႉ ၼႂ်းယူႇထုပ်ႉ ႁဝ်းမီးၸုမ်း မႂ်းၵေႃႈဢမ်ႇႁတ်းဢုပ်ႇ မႂ်းၵေႃႈ မိူၼ်ပိူၼ်ႈဝႃႈၼၼ်ႉ ပေႃးယူႇမိူင်းတႆးၵေႃႈၸပ်းယႃႈ ပေႃးယူႇမိူင်းထႆးၵေႃႈၸပ်းၽၢၵ်ႇၼႃႇ။ သင်ၸိူဝ်ႉဝႃႈ လၢတ်ႈပုင်ႇတႅၵ်ႈၼႃႇ မႂ်းဢဝ်ၵူၼ်းၼႂ်းမိူင်းထႆးၼႆႉ တၢႆၵေႃႉသွင်ၵေႃႉၼႃႇ။ သင်ဝႃႈ မႂ်းၵႂႃႇယူႇၼႂ်းၶွၵ်ႈၼႃႇ ၸုမ်းၽၢႆႇၶူဝ်းလၢႆးႁဝ်းၵေႃႈ ဢမ်ႇၸႂ်ႈၸွႆႈမႂ်းၼႃႇ၊ ၸုမ်းၸဝ်ႈယွတ်ႈသိုၵ်းၵေႃႈ ဢမ်ႇၸႂ်ႈၸွႆႈမႂ်းၼႃႇ။ ၵွပ်ႈၼၼ်လႄႈ ယွၼ်းၽၢၵ်ႇထိုင်မႂ်း ဢၢႆႈဝၼ်း ပေႃးမႂ်းတေၵေႃႇၵသႄၽႂ်ၵေႃႈ မႂ်းၵေႃႇႁႂ်ႈမၼ်းပေႃးမႅၼ်ႈလွင်ႈမႅၼ်ႈတၢင်းၵေႃႈ ပေႃးမႂ်းတေမႃးယိပ်းၶႅပ်းတိၼ်ၵဝ် ႁႂ်ႈၶၢႆၸိုဝ်ႈသဵင်ၵဝ်ၵေႃႈ ၸၢင်ႈၵဝ်ၶႃႈတႄႉ ၵဝ်ၶႃႈတႄႉ ၶႂ်ႈဝႃႈၸွင်ႇဢၢႆႈဝၼ်းၼၼ်ႉၼႃႇ ၵဝ်ၶႃႈတႄႉ လီဢေႃႈ ၸူမ်းဢေႃႈ ၵူၺ်းၵႃႈ မီးပီႈၼွင်ႉတႆးႁဝ်းၶဝ် မႃးပၼ်ႁႅင်းၶႃႈ ၶႃႈၸင်ႇမီးယူႇမီးၵိၼ် ဝၼ်းမိူဝ်ႈၼႆႉၶႃႈၼႃႇ။ ၶႃႈၶဝ် လႆႈဢုပ်ႇၼေႃႇတႅၼ်းၽွင်း ပႃႇတီႇႁူဝ်သိူဝ် ပႃႇတီႇသိူဝ်ၽိူၵ်ႇ လႆႈႁူႉၸၵ်းၼေႃႇတႅၼ်းၽွင်း ပႃႇတီႇသၢင်ႇသီႈၶဝ် ၸိူဝ်းၼႆႉၼႆၵေႃႈ ယွၼ်ႉပိူဝ်ႈ ၶႃႈၶဝ်မီးၽူႈယႂ်ႇၵူၼ်းလူင် ၽၢႆႇပႃႇတီႇၵၢၼ်မိူင်းပၼ်ႁႅင်းၼႃႇ ၶႃႈၶဝ်တႄႉ ၶႃႈၶဝ်ၸူမ်းဢေႃႈ။ ၵူၺ်းၵႃႈ ၸိူင်ႉၼင်ႇဢၢႆႈဝၼ်းၶဝ် ၸိူင်ႉၼင်ႇလၢႆလၢႆၵေႃႉ ဢၼ်ယူႇတီႈၼႂ်းမိူင်းထႆးၼႆႉၼေႃႈ ဢၼ်ၸပ်းၽၢၵ်ႇႁႂ်ႈလႃႇၽၢႆႇလဵဝ် ဝႃႈၽၢႆႇလဵဝ်မႃးတိၵ်းတိၵ်း ပေႃးပိူၼ်ႈဢဝ်လွင်ႈတႄႉမႃးလၢတ်ႈၼႆ ၶဝ်သမ်ႉၶၢမ်ႇၶႃႈၼေႃႈ။ ႁဵတ်းဝႃႈ ၵဝ်မီးၵူၼ်းၵဝ်ၶႃႈၼၼ်ႉၶႃႈၼႆႉၼႆဝႃႈၼေႃႈ။ ၸိူင်ႉၼၼ်ၼႃႇ ယႃႇပေႁဵတ်းၸွင်ႇဢၢႆႈဝၼ်းၼႃႇၼေႃႈ ပီႈၼွင်ႉတႆးႁဝ်းမႃးမိူင်းထႆးၼႆႉ မၼ်းတေပဵၼ်လွင်ႈလိူတ်ႇမႆႈၶႃႈၼေႃႈ။ ယုၵ်ႉတူဝ်ယၢင်ႇ တႆးဢဝ်ၵၼ်တၢႆတီႈ ယွၼ်ႉပိူဝ်ႈၶႅပ်းတိၼ်မဵၼ် သွၵ်းတိၼ်မဵၼ် တီႈသၢမ်လူင်းၵေႃႈ တႆးႁဝ်းၶႃႈ ပေႃးယူႇယၢပ်ႇဢမ်ႇၸႂ်ႈ။ တႆးႁဝ်းၽိတ်းမေႃးၵၼ်တီႈ ပိၵ်ႉၸီးလၢတ်ႈၽၢဝ်ႉ တင်းၵလိင်ႇၶဝ် ၽိတ်းမေႃးၵၼ်တီႈၸတုၸၵ်ႉၵေႃႈ တႆးႁဝ်းပေႃးယူႇယၢပ်ႇဢႃႈ။ ဢၢႆႈဝၼ်းၼႃႇ မႂ်းပဵၼ်သူဝ်ႇသျႄႇမီႇတီႇယႃႇလင် ႁႂ်ႈမႂ်းၶႂ်ႈႁဵတ်းၵၢၼ်ၸၼ်ႉတႅမ်ႇႁႂ်ႈၼၼ်ႉၼႆႉ မႂ်းၶိုၼ်းၵႂႃႇၵိၼ်ၼေႃႇၶိုၼ်း ဢၢႆႈဝၼ်းၼႃႇ။ မိူဝ်ႈလဵဝ်ၼႆႉ ၵၢပ်ႈဝၢၼ်ႈပၢၼ်မိူင်းမၼ်းၵႂႃႇလႆႈၵႆဢေႃႈ။ ပိူၼ်ႈဢဝ်လွင်ႈဢုပ်ႇဢူဝ်းၵၼ် ႁႂ်ႈသိုၵ်းတႆးတေႃႇသိုၵ်းတႆး ပိူၼ်ႈၵိုတ်းတိုၵ်းၵၼ် 10 ဝၼ်းဝႃႈ မႂ်းဢမ်ႇႁၼ်ၼႃႇ။ ၼႆႉမႂ်းတိုၵ်ႉမႃးၶႂ်ႈႁဵတ်းလွင်ႈႁၢႆႉဢေႃႈၼႃႇ။ ဢမ်ႇၸႂ်ႈဝႃႈမႂ်းႁၵ်ႉ RCSS ၼႃႇ ဢၢႆႈဝၼ်းၼႃႇ၊ မႂ်းမႅၵ်ႇၶႃ RCSS ႁႂ်ႈႁႃၶဵၼ်ၵၼ်ၼႃႇ။ ၵူၼ်းႁၵ်ႉ RCSS ၼႃႇ ပိူၼ်ႈႁဵတ်းၸွင်ႇမႂ်း ယူႇၽၢႆႇ RCSS ႁႂ်ႈၵႂႃႇလႃႇပိူၼ်ႈတၢင်းတၢင်းၼႃႇ။ ပေႃးဝႃႈၵဝ်ပဵၼ်ၽူႈမီးၸၼ်ႉၼႂ်း RCSS ၼႃႇ ၵမ်ႇပၼ်မႂ်းလၢတ်ႈႁႂ်ႈၼႃႇ ဢၢႆႈဢိူၺ်း။ ၵွပ်ႈၼၼ်လႄႈ ၶလိပ်ႉဝီႇတီႇဢူဝ်ႇႁူဝ်ၼႆႉ ယွၼ်းၽၢၵ်ႇထိုင်ဢၢႆႈဝၼ်း၊ ပေႃးဝႃႈမႂ်းႁၵ်ႉ RCSS တႄႉၼႃႇ လူဝ်ႇလႆႈႁဵတ်းလွင်ႈၵပ်းသိုပ်ႇၵပ်းသၢၼ် ၵွင်ႉႁႃၵူႈၽၢႆႇဢေႃႈ။ ဢၼ်ပဵၼ်သိုၵ်းတႄႉ ပိူၼ်ႈႁဵတ်းၸွင်ႇမႂ်း ႁႂ်ႈၵႂႃႇလႃႇ လၢတ်ႈၵႂၢမ်းတႂ်ႈသိၼ်ႈတႂ်ႈသိူဝ်ႈ လႃႇပိူၼ်ႈဢီႈသင် ပေႃးဢမ်ႇၵိုတ်းၼႃႇ။ ပေႃးပေႃႈမႄႈသူဢမ်ႇလႆႈသွၼ်မႂ်းၵေႃႈ မႂ်းၶိုၼ်းၵႂႃႇလဵပ်ႈႁဵၼ်းႁေ ႁဝ်းပဵၼ်ၸၢဝ်းၶိူဝ်းပုတ်ႉထၽႃႇသႃႇမိူၼ်ၵၼ်။ ယဝ်ႉၵေႃႈ ၼႂ်းထမ်ႇမၶဝ် ပိူၼ်ႈမီးယူႇ ပိူၼ်ႈလၢတ်ႈႁဵတ်းၸိူင်ႉႁိုဝ် ပိူၼ်ႈဝႃႈလၢတ်ႈၵႂႃႇ ပိူၼ်ႈဝႃႈဢီႈသင်ၵေႃႈ လဵၵ်ႉသေႁဝ်းဝႃႈ ၼွင်ႉပေႃးယႂ်ႇႁဝ်းႁွင်ႉပီႈ ၼႃႈၽၢၵ်ႇၵီႈယုမ်ႉ တၵ်ႉသဵင်ဝၢၼ် လၢတ်ႈၵႂၢမ်းပႃးဢေႃႈၶႃႈ။ ပိူၼ်ႈၸင်ႇလၢတ်ႈဝႃႈ လၵ်းလႅမ်ထႅမ်ၵႂၢမ်းဝႃႈ ၵဝ်ၵဝ် ပိူၼ်ႈဢမ်ႇဢဝ်ထွမ်ႇပႅတ်ႈၼႆဝႃႈ။ ၵူၼ်းဢၼ်ပဵၼ်ၸႂ်ဢၢႆႈဝၼ်းၼၼ်ႉ ၽၢၵ်ႇထိုင်ဢၢႆႈဝၼ်းႁေ သင်ၸိူဝ်ႉဝႃႈ ဢၢႆႈဝၼ်းမႃးဢဝ်ၵူၼ်းဢၼ်ၸပ်းၽၢႆႇၶူဝ်းၶဵဝ်ၵေႃႈလီ ၸပ်းၽၢႆႇလႂ်ၵေႃႈလီ ဢၼ်တီႈၶဝ်ထၢင်ႇထိူမ်ပဵၼ်ၵူၼ်းပိူၼ်ႈၼၼ်ႉ ဢဝ်ပိူၼ်ႈတၢႆၼႆ ၸုမ်းႁဝ်း ၸုမ်းၸဝ်ႈယွတ်ႈသိုၵ်း ၸုမ်းႁဝ်း ၸုမ်းၶူဝ်းလၢႆးၼႆႉ မႃးတူၵ်းၶွၵ်ႈတၢင်မၼ်းၼႃႇ ဢၢႆႈဝၼ်းၼႃႇ။ ၵဝ်ၽၢၵ်ႇထိုင်မႂ်းႁေ ႁႂ်ႈမႂ်းလႆႈႁူႉ ယႃႇပေႁဵတ်းၵႅင်ႈႁၢႆႉ ႁႂ်ႈၵႂႃႇဢဝ်ပိူၼ်ႈတၢႆတိၵ်းတိၵ်း။ မိူင်းထႆးၼႆႉ မီးၵွင်ႈပေႃးၸွတ်ႇၵူႈတီႈ မိူၼ်ၼင်ႇတီႈယူႇၵဝ်ၼႆႉၵေႃႈ မီးၵွင်ႈမွင်းၸွၼ်ႈပေႃးၸွတ်ႇ။ မႂ်းဢဝ်တၢႆၼႆၵေႃႈ မႂ်းၵေႃႈဢမ်ႇပူၼ်ႉ။ မိူၼ်ၼင်ႇ ၽူင်တႅင်ႇ မႂ်းမႃးဢဝ်ၵဝ်တၢႆၼႆၵေႃႈ ၵဝ်တၢႆၵႂႃႇလၢႆလၢႆၼႆ မိူင်းတႆးၵေႃႈ ဢမ်ႇၵွၼ်းၶေႃ ၵဝ်ၵေႃႈဢမ်ႇၵႂႃႇလႃႇႁူဝ်ပေႃႈႁူဝ်မႄႈသူၼႃႇ။ ယဝ်ႉၵေႃႈ ၵဝ်ၵေႃႈဢမ်ႇၵႂႃႇတိၼ်ထိပ်ႇပၼ်ၼႃႈမၼ်းၼႃႇ ဢၢႆႈဝၼ်းၼႃႇ။ ယႃႇပေႁႅင်းၵေႃႇၵသႄႁေ ၶႂ်ႈလင်ၼႃႇ ဢလႃးၼႃႇ။ ၵေႃႈယိၼ်းၸူမ်းမူႇတီႈ ယွၼ်ႉပိူဝ်ႈၵဝ်ႁေလႄႈ မႂ်းဢဝ်ၵႂႃႇလၢတ်ႈၵူႈဝၼ်းၵူႈဝၼ်းၼၼ်ႉၵေႃႈ ႁဵတ်းႁႂ်ႈပိူၼ်ႈလႆႈႁူႉၸၵ်းၵဝ်ၶိုၼ်ႈမႃးၼေႃႈ။ ၵေႃႈသုၼ်ႇတူဝ်ၵဝ်ၶႃႈတႄႉ ႁဵတ်းၵၢၼ် ႁပ်ႉႁဵတ်းဝတ်ႉႁဵတ်းဝႂ် တီႈၵုင်းထဵပ်ႈလႄႈ ႁိမ်းႁွမ်းၼေႃႈ။ ဢၼ်ၼႆႉၵေႃႈ ၽၢၵ်ႇထိုင်ဢၢႆႈဝၼ်းၵူၺ်း။ ၸိူဝ်းဢၼ်ၸင်းဢၢႆႈဝၼ်းၵေႃႈလီ ၸိူဝ်းဢၼ်ႁၵ်ႉဢၢႆႈဝၼ်းၵေႃႈလီၼႆ ၸွႆႈသျႄးဝီႇတီႇဢူဝ်ႇႁူဝ်ၼႆႉ ၶႃႈတေလူင်းဝႆႉပၼ်ၼႂ်းတိၵ်ႉတွၵ်ႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ယူႇထုပ်ႉၵေႃႈ ၶႃႈတေလူင်းပၼ်ၶႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈၼေႃႈ။ ဢၢႆႈဝၼ်း ဢၼ်ဝႃႈယူႇပၢင်ႇၼၢင်းၼႆႉ ဢၢႆႈဝၼ်းမႃးလႃႇၶႃႈၼႃႇ။ ဢမ်ႇၸႂ်ႈဝၼ်းလႂ်ၵေႃႈ ၵေႃႈမႃးပဵၼ်တေဝႃႈ ဢီႈသင်ၵေႃႈ ၵၢင်ဝၼ်းတဵင်ႈလွႆ ဢၼ်ဝႃႈၵေႃႈ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ပီႈၼွင်ႉၶဝ် ၽူႈပၼ်ႁႅင်းၶႃႈႁဝ်း ၸၢႆးဝၼ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေမႃးပၼ်ၾၢင်ႉပီႈၼွင်ႉၶဝ်ၶႃႈၼႃႈ၊ တေမႃးပၼ်ၾၢင်ႉပီႈၼွင်ႉၶဝ် လွင်ႈတၢင်းဢၼ် ဢၢႆႈမႃၸိုၼ်ႈလၢႆးၼႆႉၶႃႈၼေႃႈ။ ဝႃႈမၼ်းၸင်းပိူၼ်ႈ ပေႃးၶႃႈႁဝ်းၸင်းၽႂ် ၶႃႈႁဝ်းတေၵႂႃႇလၢတ်ႈၸိုဝ်ႈမၼ်းၼႆၶႃႈၼေႃႈ။ ၵူၺ်းၵႃႈ လွင်ႈၼႆႉတႄႉ ၶႃႈႁဝ်းယၢမ်ႈတၵ်ႉၵႂႃႇတၢင်းသုၼ်ႇတူဝ်ယဝ်ႉ ဢမ်ႇႁတ်းတၵ်ႉသဵင်ၼႆၶႃႈၼေႃႈ။ မိူဝ်ႈဝႃးၼႆႉ သင်ဝႃႈမၼ်းႁူႉဝႃႈပဵၼ် မၢႆၽူင်းၶႃႈႁဝ်းၸၢႆးဝၼ်းၼႆၵေႃႈ မၼ်းၵေႃႈတေဢမ်ႇႁတ်းႁပ်ႉ၊ ပိူဝ်ႇထူဝ်းၶႃႈႁဝ်းၸၢႆးဝၼ်းၼႆၵေႃႈ မၼ်းၵေႃႈတေဢမ်ႇႁတ်းႁပ်ႉၼေႃႈ။ ၼႅတ်ႈဢဝ်မႃးတၢင်ႇလူင်း ၸိူင်ႉၼၼ်ၸိူင်ႉၼႆၼႆၶႃႈၼေႃႈ။ ၵမ်းၼႆႉ ဢၼ်တီႈၶႃႈႁဝ်းဢဝ်ၶလိပ်ႉမၼ်းတၢင်ႇလူင်း ႁႂ်ႈတင်းဢၼ်ၶႃႈႁဝ်းဢဝ်ၶလိပ်ႉၶႃႈႁဝ်းတၢင်ႇလူင်းၼႆၶႃႈၼေႃႈ။ ၵူၼ်းတူၺ်းလႄႈ ၵူၼ်းပၼ်ႁႅင်းမၼ်းၼၼ်ႉ ပိူင်ႈၵၼ်ၼမ်ဝႆႉၶႃႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇမၼ်းၼႆႉ ၶႃႈႁဝ်းဢဝ်လူင်း 2 ၸူဝ်ႈမူင်းၼႆႉ တေမီးၵူၼ်းတူၺ်း 100 ပၢႆၼႆၶႃႈၼေႃႈ၊ 100 ပၢႆၵူၺ်း။ တီႈဢၼ်ၶႃႈႁဝ်းၸၢႆးဝၼ်း ဢဝ်ၶွင်ၶႃႈႁဝ်းလူင်း 1 ၸူဝ်ႈမူင်းၼႆႉ တေမီးၵူၼ်းၶဝ်ႈမႃးတူၺ်း 1000 ၵေႃႉၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႈ ၶႃႈႁဝ်းတေမႃးပၼ်တၢင်းႁၼ်ထိုင်ဝႃႈ ဢၼ်တီႈမၼ်းၵႂႃႇၸူဝ်းၽႂ်ၵေႃႉလႂ်ၵေႃႉၼိုင်ႈ ဢၼ်မီးတၢင်းႁတ်းႁၢၼ်ၼၼ်ႉၶႃႈၼႃႈ ၶႂ်ႈၽၢၵ်ႇထိုင်ၼွင်ႉဢၼ်တီႈယူႇတီႈလမ်းပၢင်း ဢၢႆႈၼွင်ႉသင် ၸိုဝ်ႈၼွင်ႉသင်ဢမ်ႇႁူႉၼေႃႈ။ ဢၼ်မိူဝ်ႈဢွၼ်တၢင်းဝႃႈ ဢၼ်လႆႈလၢတ်ႈၵႂႃႇဝႃႈ ၵူဝ်တီႈယူႇၵႅပ်ႈပိူၼ်ႈၼွင်ႉၸၢႆး ဢၼ်ဝႃႈၼၼ်ႉၼေႃႈ။ ဢၼ်ၼၼ်ႉ ၶႃႈႁဝ်းၵေႃႈမီးၶလိပ်ႉမၼ်းယူႇၶႃႈၼႃႈ ဢၼ်ႁဝ်းဢုပ်ႇၵၼ်ပုၼ်ႈသုၼ်ႇတူဝ်ၼၼ်ႉၼႃႈ။ ၵူၺ်းၵႃႈ ၶႃႈႁဝ်းဢမ်ႇဢဝ်တၢင်ႇလူင်း။ ၵမ်းၼႆႉ မၼ်းႁၼ်ဝႃႈ ၽႂ်ပဵၼ်ၵေႃႉႁတ်းလၢတ်ႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ပီႈၼၢင်းမျႃႉၸိင်ႇ ပီႈၼၢင်းၶိတ်ႉလႃးၼႆၶႃႈၼေႃႈ။ ၶႃႈႁဝ်းၸၢႆးဝၼ်းၼႆၶႃႈ။ ဢၼ်ၼႆႉ ပေႃးဝႃႈပဵၼ်ၵူၼ်းႁတ်းလၢတ်ႈၼႆ မၼ်းတေဢွၵ်ႇမႃးၶႃႈၼႃႈ၊ မၼ်းတေဢွၵ်ႇမႃးႁႄႉၵႅင်ႈဝၢၼ်ႇဝႃႈ ၸူဝ်းၵႂႃႇႁဵတ်းဢၼ်ၼၼ်ႉ တေပဵၼ်ၵူၼ်းၽူႈပရၵၢတ်ႇၶၢဝ်ႇ တေမီးငိုၼ်းလိူၼ်ပၼ်ၵိၼ် ယဝ်ႉၵေႃႈ တီႈလိၼ်မိူင်းမၢၼ်ႈၵေႃႈ တေမီးပၼ်၊ ယဝ်ႉၵေႃႈ တေႁဵတ်းႁိူၼ်းဢၼ်ၶႅမ်ႉၶႅမ်ႉပၼ် တီႈမိူင်းမၢၼ်ႈ တေမီးငိုၼ်းလိူၼ်ၵိၼ် ၸိူဝ်းၼႆႉၶႃႈၼေႃႈ။ မၼ်းတေဢဝ်ဢၼ်ၼႆႉ ၵႂႃႇၶျေႃး ၵႂႃႇလႅၼ်ပိူၼ်ႈၶႃႈၼႃႈ။ ၵမ်းၼႆႉ ပေႃးပိူၼ်ႈဢမ်ႇႁဵတ်း ၸွမ်းၼင်ႇဢၼ်မၼ်းၶႂ်ႈလႆႈၶႂ်ႈပဵၼ်ၼၼ်ႉၼႆ မၼ်းၵမ်းၼႆႉ တေႁႃတၢင်းတႃႇတေယႃႉ တႃႇတေၵဝ်းပိူၼ်ႈၶႃႈၼႃႈ ဢၢႆႈမႃၸိုၼ်ႈလၢႆးၼႆႉ။ ၵမ်းၼႆႉ တီႈဢၼ်ၶဝ်ဝႃႈ ၽႂ်ႁတ်းလၢတ်ႈ ၽႂ်ႁတ်းၼင်ႈႁႄႉလၢတ်ႈဢွၵ်ႇၶၢဝ်ႇၼႆ ဢၼ်ၼၼ်ႉသမ်ႉ ဢမ်ႇၸႂ်ႈဢၼ်တီႈပေႃႈမႄႈပီႈၼွင်ႉၵူၼ်းမိူင်း ပၼ်တၢင်းႁၼ်ထိုင်မႃးၶႃႈၼႃႈ။ သမ်ႉပဵၼ်ၵူၼ်းၼႂ်းၸုမ်းၶဝ်ၼၼ်ႉ ၵူၼ်းၼႂ်းၸုမ်းၶဝ်ၼၼ်ႉၵေႃႈ တႅမ်ႈၶၢဝ်ႇႁေ သမ်ႉတေမႃးပၼ်ႁဝ်းဢၢၼ်ႇႁဝ်းႁေႃး။ ပေႃးႁဝ်းဢၢၼ်ႇႁဝ်းႁေႃးယဝ်ႉ ႁဝ်းတေၵႂႃႇဢဝ်တၢင်ႇလူင်းၾဵတ်ႉပုၵ်ႉႁဝ်းၶႃႈၵေႃႈဢမ်ႇလႆႈ၊ လူဝ်ႇလႆႈဢဝ်တၢင်ႇလူင်းၼႂ်းယူႇထုပ်ႉၶဝ် တၢင်ႇလူင်းၼႂ်းယူႇထုပ်ႉၶဝ်လႄႈ ၼႂ်းၽဵတ်ႉၾဵတ်ႉပုၵ်ႉၶွင်ၶဝ်ၼၼ်ႉၵူၺ်း။ ဢၼ်ၼႆႉၶႃႈၼႃႈ ဢၼ်ၼႆႉ ပေႃးဝႃႈလႆႈငိုၼ်းမႃးယဝ်ႉၼႆ ၵမ်းၼႆႉ လႆႈငိုၼ်းမႃး မိူၼ်ၸိူင်ႉၼင်ႇဝႃႈ ၶလိပ်ႉႁဝ်းၼိုင်ႈၶလိပ်ႉၼႆႉ တေလႆႈငိုၼ်းတေႃႇလႃႇယူႇ 2 တေႃႇလႃႇႁိုဝ် 200 တေႃႇလႃႇႁိုဝ် 300 တေႃႇလႃႇၼႆ ၵမ်းၼႆႉ တေမႃးပဵၼ်မၢၵ်ႇ 4 ၵိပ်ႇ 5 ၵိပ်ႇ 6 ၵိပ်ႇၵေႃႈ ဢမ်ႇႁူႉၼေႃႈ။ ပေႃးၵူၼ်းၼႂ်းမုၵ်ႉၸုမ်းၶဝ်ၼၼ်ႉ မီးလၢႆၵေႃႉၵေႃႈ တေမႅင်ႇၵၼ်လၢႆၵေႃႉ။ ၵမ်းၼႆႉ ၵေႃႉဢၼ်ဢွၵ်ႇမႃးလၢတ်ႈ ၵေႃႉဢၼ်ႁတ်းလၢတ်ႈ ၵေႃႉဢၼ်ႁတ်းၸႃၼၼ်ႉၶႃႈၼေႃႈ ႁဝ်းၵေႃႈသမ်ႉတေပဵၼ်သုၼ်ႇၼိုင်ႈၶွင်ၼႂ်းၼၼ်ႉၵူၺ်း။ ၵူၺ်းၵႃႈ ဢၼ်ႁိူဝ်ႉၼၼ်ႉသမ်ႉပဵၼ်ႁဝ်းၼႃႈ။ ဢၼ်ၼႆႉ ပီႈၼွင်ႉၶဝ် ၵေႃႉလႂ်ၵေႃႈယဝ်ႉၼႃႈ ၵေႃႉလႂ်ၵေႃႈယဝ်ႉၶႃႈ သမ်ႉဝႃႈပိူၼ်ႈၵႂႃႇၵေႃႇမၼ်းလင် ဢၼ်ဝႃႈၼၼ်ႉ ၶႃႈႁဝ်းၶႂ်ႈထၢမ်ဢိတ်းဝႃႈ ၵႂႃႇၵေႃႇလွင်ႈသင်မၼ်းဢၼ်လင်ၼၼ်ႉၶႃႈ။ လွင်ႈပႅတ်ႉၵိၼ်ငိုၼ်းပိူၼ်ႈ လွင်ႈလႅၼ်ၵိၼ်ငိုၼ်းပိူၼ်ႈ လွင်ႈလႆႈဝႃႈပဵၼ်ၼၢႆးၼႃႈ ႁဵတ်းဝတ်ႉသပွတ်ႉ ယူႇမိူင်းထႆးၼႆႉၶႃႈၼႄႇ။ ပေႃးၵဝ်ၶႂ်ႈႁဵတ်းၼႃႈ လွင်ႈတၢင်းၸိူဝ်းၼႆႉ ၵဝ်ဢမ်ႇၵျႃႉမိူၼ်မႂ်းၵေႃႈ ၵဝ်ႁဵတ်းလႆႈၵမ်းသိုဝ်ႈ။ ၵူၺ်းၵႃႈ ၵဝ်ဢမ်ႇမီးၶၢဝ်းယၢမ်း တႃႇတေၵႂႃႇလွၵ်ႇၵႂႃႇလႅၼ် ၵႂႃႇပႅတ်ႉၵိၼ်ငိုၼ်းပိူၼ်ႈ။ ၵဝ်ပဵၼ်ၵူၼ်းၶၢႆႁႅင်းလႅၵ်ႈငိုၼ်း ၵဝ်ဢမ်ႇၸႂ်ႈဢဝ်ၼမ်ႉၵႂၢမ်းမေႃလႅၼ် ၵႂႃႇလႅၵ်ႈငိုၼ်းပိူၼ်ႈလႆႈမႃးၼႃႈ။ တေၽၢၵ်ႇမႂ်း ဢၢႆႈမႃၸိုၼ်ႈလၢႆး ၼိုင်ႈ မိူဝ်ႈၶမ်ႈဝႃးၼႆႉ တေမီးပဵၼ်ၵူၼ်းၼႂ်းမုၵ်ႉၸုမ်းသူၵေႃႈ ဢမ်ႇႁူႉၼေႃႈ။ လၢတ်ႈဝႃႈ ၶႂ်ႈၽၢၵ်ႇဢီႈသင်ပၼ် ဢၢႆႈမႃလၢႆး ဢၢႆႈမႃၸိုၼ်ႈလၢႆးၼႆႉ ၼႆဝႃႈ။ ၶႃႈႁဝ်းဢမ်ႇမီးသင်တႃႇတေၽၢၵ်ႇၼႃႈ။ ပုၼ်ႈသုၼ်ႇတူဝ်ၵေႃႈလႆႈ ၵူၺ်းၵႃႈ ၵူၼ်းႁဝ်းၼႆႉ ပေႃးၵျႃႉဢမ်ႇလူဝ်ႇၵႂႃႇဢတ်းၶလိပ်ႉႁေၵေႃႈ လူင်းၸိူင်ႉၼႆဢႃႈ။ ၵဝ်တၵ်ႉၵႂႃႇႁႃမႂ်း တၢင်းၾဵတ်ႉပုၵ်ႉမႂ်းၼၼ်ႉ မႂ်းလဵၼ်ႈပႂ်ႉႁႅၼ်းသွမ်းပေႃႈမႂ်းၵူၺ်းႁႃႉ တၢင်းၾဵတ်ႉပုၵ်ႉမႂ်းၼၼ်ႉ။ ႁဵတ်းသင်မႂ်းဢမ်ႇတူၺ်း ႁဵတ်းသင်မႂ်းဢမ်ႇဢီႈသင်။ ပေႃးမႂ်းႁပ်ႉသၢႆၵဝ်တၢင်းၾဵတ်ႉပုၵ်ႉဝႃႈၼႆၸိုင် ႁႃးမႃးပိုတ်ႇၵွင်ႈႁႂ်ႈပၼ်ၵူၼ်းတင်းၼမ်ႁၼ်ၼႆ။ မိူၼ်ၸိူင်ႉၼင်ႇမႂ်းယၢမ်ႈမႃးၸူဝ်းၵဝ်ၵႂႃႇဢွၵ်ႇၼႂ်းၶျွင်ႈၾဵတ်ႉပုၵ်ႉမႂ်းၼၼ်ႉ တွင်ႈမႂ်းတေႁတ်းၼႄႇ။ မႂ်းတမ်းႁတ်းႁိုဝ် မႂ်းသမ်ႉဝႃႈၵဝ်ၵႂႃႇၵေႃႇမႂ်းလင် ၸပ်းၽၢၵ်ႇ ၸပ်းၽၢၵ်ႇၶူဝ်းလၢႆး ဝႅၵ်ႇၶႃၶူဝ်းလၢႆးႁႃၵိၼ်။ ၵဝ်တႄႉၵေႃႈ ဢမ်ႇဝႅၵ်ႇၶႃၽႂ်ႁႃၵိၼ်မိူၼ်မႂ်းၼႃႇ။ ၵမ်းဝႃႈ ၵမ်းၵႂႃႇတင်ႈၶျွင်ႈတိၵ်ႉတွၵ်ႉ ႁႂ်ႈပၼ်ပိူၼ်ႈလႃႇၵၼ် ပၼ်ပိူၼ်ႈၽိတ်းၵၼ် ပၼ်ပိူၼ်ႈမေႃးၵၼ် ပေႃးပိူၼ်ႈမေႃးၵၼ်ယဝ်ႉ မိူၼ်တင်းမႂ်းၸူမ်းသိူဝ်း။ တႃႇဝႃႈတႆးႁဝ်းတေၽွမ်ႉၵၼ် ပႅင်းၵၼ် သူမႃးၽိတ်းၵၼ်ၼႂ်းၶျွင်ႈၵဝ်ၼႆႉ မၼ်းၸႂ်ႈၸိူင်ႉၼႆ ဢုပ်ႇၵၼ်လွင်ႈလီၵူၺ်းၼႆ မႂ်းတမ်းဢႃႇသူပ်းမႂ်းလႆႈႁေၵမ်းၸႂ်ႈႁႃႉ။ သူပ်းမႂ်းၼၼ်ႉ ဢုမ်ဝႆႉမိူၼ်ၸိူင်ႉမႂ်းဢုမ်ဝၵ်းၼၼ်ႉၼႃႇ။ ဢၼ်ဝႃႈမႂ်းဝႃႈမႂ်းပဵၼ်ၵူၼ်းၸၼ်ႉသုင်ၼၼ်ႉ တွင်ႈပူၼ်ႉၽႃႇတိၼ်ၵဝ်ႁႃႉၼႆ ၶႂ်ႈထၢမ်တူၺ်းၼႃႇ။ ဢၼ်ၼႆႉတႄႉ ဢမ်ႇၸႂ်ႈဝႃႈၵဝ်ၶႃႈၵျႃႉ ဢမ်ႇၸႂ်ႈဝႃႈၵဝ်ၶႃႈႁၢႆႉ ၵူၺ်းၵႃႈတၵ်ႉၵႂႃႇလီလီယဝ်ႉ ဢမ်ႇတွပ်ႇၼႃႇ။ ၶႃႈဢဝ်ပိူဝ်းထူဝ်းၶႃႈႁဝ်း မၢႆၾူင်းၶႃႈၸၢႆးဝၼ်း ၵႂႃႇလူင်းၼႂ်းယူႇထုပ်ႉ ၼႂ်းၶျွင်ႈ ၼႂ်းၾဵတ်ႉပုၵ်ႉမၼ်း သမ်ႉဢဝ်လူင်းလႆႈ။ ႁဵတ်းသင်ၶႃႈႁဝ်းတၵ်ႉၵႂႃႇတၢင်းသုၼ်ႇတူဝ်မၼ်း သမ်ႉဢမ်ႇႁတ်းႁပ်ႉလႆႈ။ ဢၼ်ၼႆႉ လႆႈဝႃႈၵူၼ်းၵျႃႉၶႃႈ။ ဢၼ်ဝႃႈပဵၼ် ၸပ်းၽၢၵ်ႇ ဢၼ်ဝႃႈၼၼ်ႉ ၶႂ်ႈႁူႉၸႃႉၸပ်းၽၢၵ်ႇ။ မိူဝ်ႈလဵဝ်ၼႆႉ ဢၼ်ၼႂ်းမုၵ်ႉၸုမ်း SSPP ႁဝ်းၶႃႈ ႁဵတ်းၸိူင်ႉႁိုဝ်၊ ၼႂ်းမုၵ်ႉၸုမ်းၶူဝ်းလၢႆး ႁဵတ်းၸိူင်ႉႁိုဝ်။ ဢၼ်တီႈၵဝ်လၢတ်ႈၼႆႉ ၵဝ်ဢမ်ႇလၢတ်ႈပႃးတႃႇမႂ်း၊ ၵဝ်လၢတ်ႈတႃႇၵူၼ်းမိူင်းတင်းၼမ် ဢၼ်ပိူၼ်ႈတုၵ်ႉၶလႄႈ ပိူၼ်ႈပၼ် ပိူၼ်ႈယွၼ်းတၢင်းၸွႆႈထႅမ် ဢမ်ႇမီးတီႈပိုင်ႈဢိင်ယဝ်ႉ။ ၵူၼ်းဢွၵ်ႇၶၢဝ်ႇၼႆႉ တေပဵၼ်တီႈပိုင်ႈဢိင်ၵမ်းလိုၼ်းသုတ်းၼႆ ၶဝ်လၢတ်ႈမႃးၸိူင်ႉၼႆဝႆႉၼႃႇ။ ၽၢၵ်ႇထိုင်ႁႃႉ ပေႃးဝႃႈမၼ်းၵႂႃႇၸူဝ်းသူၸဝ်ႈ ႁဵတ်းၸိူင်ႉၼႆ တေပၼ်ပိူဝ်ႇသဵၼ်ႇၵႃႈၼႆႉၵႃႈၼႆႉၼႆ မၼ်းပၼ်ၶႃႈ၊ မၼ်းလွၵ်ႇ မၼ်းလႅၼ် မၼ်းပႅတ်ႉၵိၼ်ပိူၼ်ႈၵူၺ်းၼႃႇ။ လိူဝ်သေလႅၼ် လိူဝ်ပႅတ်ႉၵိၼ်ပိူၼ်ႈ ၶဝ်ပဵၼ်ၸုမ်းလဵဝ်ၵၼ်တင်းဢၢႆႈလွႆၶေႃၶဝ် ၸွင်ႇႁူႉတီႈပွင်ႇမၼ်း။ ဢၢႆႈသလႃႇမၼ်းၼႆႉ မၼ်းပႆႇဢိူၺ်ႇၸိုဝ်ႈၶႃႈပၢႆႈ၊ ပွၵ်ႈပေႃးမၼ်းဢိူၺ်ႇၸိုဝ်ႈၶႃႈမႃးမိူဝ်ႈလႂ် ၶႃႈၵေႃႈတေဢဝ်ပႃးဢၢႆႈသလႃႇမၼ်းၼၼ်ႉၶႃႈၼႃႇ။ ၵဝ်ၶႃႈဢမ်ႇၵႆႉၵႂႃႇၵၢဝ်ႇၽႂ် ၵႂႃႇၵၢဝ်ႇထိုင်ၽႂ် ၵႂႃႇလၢတ်ႈထိုင်ၸိုဝ်ႈၽႂ်ဢွၼ်တၢင်းၶႃႈ။ ပေႃးဝႃႈမၼ်းလၢတ်ႈမႃးၸိုဝ်ႈၶႃႈႁဝ်းၼႆၵေႃႈ ၶႃႈၵေႃႈၵႃႈလႆႈတေတွပ်ႇတႅၼ်းပၼ်မၼ်းၶိုၼ်း လွင်ႈဢၼ်မၼ်းၵျိူၵ်ႈ လွင်ႈဢၼ်မၼ်းၼႃႇလူဝ်ႇ။ ၵဝ်ၶႃႈတႄႉ ဢမ်ႇၸႂ်ႈဝႃႈ ႁႂ်ႈသူၽိတ်းၵၼ်လႄႈ ႁႂ်ႈမေႃးၵၼ်လႄႈၼႆ ၵဝ်ၶႃႈဢမ်ႇလႆႈလၢတ်ႈ၊ ၵဝ်ၶႃႈဢမ်ႇတင်ႈၶျွင်ႈတင်ႈၵုမ်ႇႁေ မႃးႁဵတ်းႁႂ်ႈမၼ်းပဵၼ်ၸိူင်ႉၼၼ်။ ၵူၺ်းၵႃႈ ၼင်ႇၸိူင်ႉၼင်ႇ ဢၢႆႈမႃၸိုၼ်းလၢႆးၼႆႉ ဢမ်ႇၵိုင်ႇပဵၼ်သိူဝ်ၶႃႈ။ ဢၼ်မၼ်းပဵၼ်မႃၼႆႉ ၵိုင်ႇတၢၼ်ႇသေ ပိူၼ်ႈမူတ်းမူတ်းယဝ်ႉ ၼႂ်းၸိုဝ်ႈၸၢတ်ႈပၢၼ်မၼ်းၼႃႇ။ မၼ်းဝႃႈ ဢၼ်ယူႇမိူင်းထႆး ဢၼ်ယူႇမိူင်းတႆး သမ်ႉၸပ်းယႃႈၼႆၶႃႈၼေႃႈ။ ဢၼ်မႃးယူႇမိူင်းထႆး သမ်ႉၸပ်းၽၢၵ်ႇ ဢၼ်ဝႃႈၼၼ်ႉ။ ၼႂ်းမိူင်းထႆးၼႆႉ ၸီးၵၢၼ်းပိူၼ်ႈမီးၸိူင်ႉႁိုဝ် ၵဝ်ႁူႉမူတ်းဢႃႈ။ ပေႃးမႂ်းဢမ်ႇႁူႉ မႂ်းမႃးထၢမ်ၵဝ်ၵေႃႈလႆႈၼႃႇ။ ယဝ်ႉၵေႃႈ ဢၼ်မႂ်းဝႃႈ ယူႇမိူင်းႁဝ်းၸပ်းယႃႈ ယဝ်ႉမႃးယူႇမိူင်းထႆးၸပ်းၽၢၵ်ႇ RCSS ၵႂႃႇႁဵတ်းတီႈလႂ်၊ RCSS ၵႂႃႇပေႉၵိၼ်ၵူၼ်းမိူင်းတီႈလႂ်။ ယဝ်ႉၵူၼ်းမိူင်းဢၼ်ယူႇၼႂ်းၼႃႈတီႈ RCSS လၢတ်ႈမႃးပၼ်ၵဝ်ယဝ်ႉ ၵဝ်ဢမ်ႇလၢတ်ႈ မီးတီႈလႂ် ၵႂႃႇႁွင်ႉၸိုဝ်ႈသဵင်မၼ်းမႃးၼႃႇ။ ၵဝ်တေလၢတ်ႈၼႄမႂ်း။ ဢၼ်တီႈဝႃႈ ယူႇမိူင်းႁဝ်းၸပ်းယႃႈၼၼ်ႉ မိူၼ်ပေႃႈမႂ်းႁႃႉၼႆ ၵဝ်ဢမ်ႇမၵ်ႉ။ ၵဝ်ၸင်းသေပိူၼ်ႈ ၵူၼ်းၵိၼ်လဝ်ႈၵိၼ်ယႃႈၼႆႉၼႃႇ။ မႂ်းတႄႉ မဝ်းဢၼ်ၵႂႃႇလၵ်ႉၵဝ်းမႄႈႁၢင်ႈၸိူင်ႉၼၼ် ပေႃးပိူၼ်ႈၶႂ်ႈၵဝ်းမႂ်းၵေႃႈ သမ်ႉတေဝႃႈ ၵမ်ႉထၢင်ႇလဵၵ်ႉပီႈၼွင်ႉလွႆဝႃႈၼႃႇ။ ဢူဝ်း မေးလွႆၼႆႉ ႁဝ်းဢမ်ႇဢဝ်လွၵ်ႇ ၼႆဝႃႈၼႃႇ။ ပီႈၼွင်ႉလွႆၼၼ်ႉ ၵႃႈၶၼ်ၶဝ်မီးၼမ်သေႁူဝ်မႂ်းၵွၼ်ႇၼႃႇ။ ၼႃႇ တေလၢတ်ႈၼႄမႂ်း ဢၢႆႈမႃၸိုၼ်းလၢႆး။ ဢၼ်ၼႆႉၵေႃႈ ၽၢၵ်ႇဝႆႉႁႂ်ႈဝူၼ်ႉဝႆႉၶႃႈ။ ပီႈၼွင်ႉၶဝ်ဢမ်ႇယုမ်ႇၵေႃႈ ၶႂ်ႈၵႂႃႇၸွမ်းၶဝ်ၵေႃႈၵႂႃႇၶႃႈၼႃႇ။ ပေႃးၵႂႃႇၸွမ်းၶဝ်ၼႆ ၶဝ်ပဵၼ်ၸႂ်မၢၼ်ႈၶဝ် ၶဝ်ၸိူဝ်းၼႆႉ။ ဢၼ်ပဵၼ်ပီႈၼွင်ႉတႆး ပီႈၼွင်ႉၵူႈၸၢဝ်းၶိူဝ်းၼႂ်းမိူင်းတႆးၼႆႉ ၵွပ်ႈသင် ဢၢႆႈပႃးဢၢႆႈမႃၸိုၼ်းလၢႆးၼႆႉၶႃႈ ႁႃငိုၼ်းၵမ်ႉၸွႆႈတပ်ႉသိုၵ်းသေ မိူဝ်းတိုၵ်းမိူဝ်းယိုဝ်း မိူဝ်းပွႆႇမၢၵ်ႇပွႆႇသင်ယူႇၼႂ်းမိူင်းတႆးႁဝ်းၶႃႈၼၼ်ႉ ၼႂ်းမိူင်းယၢင်းၸိူဝ်းၼႆႉ ပႃးဢၢႆႈမႃၸိုၼ်းလၢႆးၼႆႉၶႃႈၼႃႇ။ ၽၢၵ်ႇႁႂ်ႈပီႈၼွင်ႉၶဝ်ဝူၼ်ႉၶႃႈ ၸွႆႈၵၼ်သျႄးၶႃႈ ယႃႇပေၵူဝ်။ ပေႃးဝႃႈဝၼ်းလႂ်ဝၼ်းၼိုင်ႈ မၼ်းဢမ်ႇယဵၼ်းလႆႈ မၼ်းၶႂ်ႈႁွင်ႉၶႃႈႁဝ်းၶိုၼ်ႈသၢၼ်ၶိုၼ်ႈလုမ်းၼႆ ၶႃႈႁဝ်းၽွမ်ႉတႃႇတေတူဝ်ႈတၼ်းတႃႇသေႇၼႃႇ။ ဢၼ်ၼႆႉၵေႃႈ ၸွႆႈပီႈၼွင်ႉၶဝ်ၸွႆႈသျႄးပၼ်ၶႃႈ။ တေဢဝ်လူင်းဝႆႉပၼ်တၢင်းၾဵတ်ႉပုၵ်ႉ မွင်ႇမွင်းၽူၼ်လႄႈ တေဢဝ်လူင်းဝႆႉပၼ်ၽဵတ်ႉၾဵတ်ႉပုၵ်ႉ ၶၢဝ်ႇလုင်းၸၢႆးဝၼ်းလႄႈ လွင်ႈမူၼ်ႈသိူဝ်းၶႃႈၼႃႇ။ ယိၼ်းၸူမ်းလႄႈ မႂ်ႇသုင်ၶႃႈ။